ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ။ ၼႆႉၵေႃႈ ၶႃႈယူႇဝၢၼ်ႈမွၵ်ႇပွမ် လႆႈမႃးပူႇၸေႃႇၵၼ်ႇတေႃး တၢမ်တီႈၵျွင်းမွၵ်ႇၸေႇတီႇၶႃႈၼႃႈ။ ၼႆႉၵေႃႈပဵၼ်တီႈမၢႆတွင်းၶႃႈ။ မိူဝ်ႈတွၼ်ႈဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၶႃႈ သြႃႇတၵႃႇ ဝၢၼ်ႈမိူင်းမွၵ်ႇပွမ်ႁွမ် ၵေႃႈလႆႈၽိတ်ႈမႃးၸၢင်ႈ ၵေႃႈလႆႈယၢင်ႈမႃးငၢမ်း ၵေႃႈလႆႈၽိတ်ႈသူပ်းၽိတ်ႈၵႂၢမ်း ၵႃႇယၵမ်ႇလႄႈသင် ဝၸီႇၵမ်ႇလႄႈသင် မၼေႃးၵမ်ႇလႄႈသင် ဢၼ်လႆႈယဝ်ႉလႆႈယွင်ႇၵၼ် ႁဝ်းသြႃႇသမႃး လႆႈၵႂႃႇလႆႈမႃး လႆႈႁဵတ်း လႆႈသင် တီႈႁၢင်ႈတီႈပွင် တင်းမူတ်းတင်းသဵင်ႈၼႆႉၵေႃႈ ဝၢင်းပွၵ်ႈၵေႃႈ ၵႂၢမ်းဝၢင်းမဵဝ်းမဵဝ်းၼႆႉၵေႃႈ ၵေႃႈလႆႈယႃႉတီႈၼွၼ်း ၵေႃႈလႆႈၸွမ်းတီႈၼင်ႈ သြႃႇၸဝ်ႈၶႃႈၼႆလႄႈ ၵေႃႈလႆႈၽိတ်ႈသူပ်းၽိတ်ႈၵႂၢမ်းၼၼ်ႉလႄႈ တီႈၵဝ်ႇၵႂႃႇယဝ်ႉ ပီမႂ်ႇမႃး ႁဝ်းတၵႃႇၼႆႉၵေႃႈ ၼင်ႇႁိုဝ်ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇ သၢင်ႈတၢင်းယၢၼ်ႁႂ်ႈၶိုၼ်ႈၼႆလႄႈ မႃးႁဵတ်းၵၢၼ်ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ တီႈသြႃႇၸဝ်ႈႁဝ်းၶႃႈၼႆလႄႈ မႃးပုၵ်ႉၸေႃႇၵၼ်ႇတေႃး သြႃႇၸဝ်ႈႁဝ်းၶႃႈၼႆၵေႃႈ ႁႂ်ႈႁဝ်းသြႃႇတၵႃႇ တင်းမူတ်းတင်းသဵင်ႈၼႆၵေႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ပႄးၵၢင်းယႃႇၵၢင်း တင်းသြႃႇတၵႃႇ ၵူႈၶုၼ်ၵူႈၼၢင်း ဝၢၼ်ႈမွၵ်ႇပွမ်ႁွမ် တင်းမူတ်းတင်းသဵင်ႈ ႁဵတ်းသင် လုၵ်ႉမႃးႁႂ်ႈလႆႈပေႃးလႆႈၶမ်ႈ ႁူဝ်မိုၼ်ႇ တိုၼ်ႇမႃးႁႂ်ႈမီးငိုၼ်းႁူဝ်လၢၼ်ႉႁူဝ်သႅၼ် သေလႄႈ တေၼႂ်းၵႂႃႇဝၼ်းတႃႇမိူဝ်းၼႃႈ ႁႂ်ႈႁဝ်းၶႃႈ ႁႂ်ႈဢႃႇယုယိုၼ်းယၢဝ်း ၶၢဝ်းႁိုင်ၵႂႃႇ ၵူႈၶုၼ်ၵူႈၼၢင်း လႆႈမႃးပုၵ်ႉၸေႃႇသၢင်ႇတေႃးၶႃႈ ၵူႈၶုၼ်ၵူႈၵေႃႉၵူႈၵူၼ်း သေၵမ်းၼႆႉၶႃႈ ယၢမ်းလဵဝ်ႁဝ်းၶႃႈ ဢွၼ်ၵၼ် ဢၼ်တေႃးသြႃႇသမႃး ၸဝ်ႈၵျေးၸူးႁဝ်းၶႃႈ ထမ်ႇ ပူႇၸေႇမိ ထမ်ႇမင်ႇ ပူႇၸေႇမိ သင်ႇၶင်ႇ ပူႇၸေႇမိ ဢႃႇၸရိယ ပူႇၸေႇမိ ဢေႃးၵႃႇသ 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 တူၼ်ၵမ်ၸဝ်ႈၶူးဝႃး ၼႂ်းၵၢၼ်တြႃးသၢမ်ယိူင်ႈ ၵူဝ်လႆႈပိူင်ႈၽိတ်းၵႂႃႇ ဢထမ်ႇမႃႇသၢမ်ယိူင်ႈ ၶိူင်ႈၼႆႉႁႂ်ႈၼူတ်ႈၸၢင်ႇ တုၵ်ႉၶ သွင်ၵႂၢမ်းဝၢင်းၶူးပႆ ဢႃႇလႆႇတူၼ်သၢမ်ထၢင်ႇ မေႃးတၼႃႇၵႂၢမ်းယေႃး ယွၼ်းၵၼ်ႇတေႃးဝႆႉၶႃႈဢေႃႈ။ လီတီႈၶႃႈယဝ်ႉ ၸူမ်းတီႈၶႃႈယဝ်ႉ။ ၸွမ်းၼင်ႇပီၵဝ်ႇပူၼ်ႉၵႂႃႇ ပီမႂ်ႇႁွတ်ႈထိုင်မႃး၊ လိူၼ်ၵဝ်ႇပူၼ်ႉၵႂႃႇ လိူၼ်မႂ်ႇႁွတ်ႈထိုင်မႃး၊ ဝၼ်းၵဝ်ႇပူၼ်ႉၵႂႃႇ ဝၼ်းမႂ်ႇႁွတ်ႈထိုင်မႃး။ လူင်းယၢမ်းမႅၼ်ႈၼႂ်းပီ 1387 ၶု မႅၼ်ႈမိူဝ်ႈၼႂ်းၵိင်ႇမၼ်ႇတဢုတုၶၢဝ်းမႆႈ တူၵ်းယၢမ်းမႅၼ်ႈၼႂ်းလိူၼ် 5 လွင်ႈဝၢႆးလႆႈမႃး 8 ၶမ်ႈ 8 ဝၼ်း၊ မိူဝ်ႈတၼ်းဝၼ်းသိၼ်ဝၼ်းထမ်း ဝၼ်းလီဝၼ်းငၢမ်း မိူဝ်ႈတၼ်းဝၼ်းမိူဝ်ႈၼႆႉ ၸင်ႇတၢင်ႇမီးတင်း သြႃႇလႄႈတၵႃႇ သြႃႇလႄႈတပႄး ၸဵမ်ယိင်းၸဵမ်ၸၢႆး ၸဵမ်ၵေႃႉယိင်းၵေႃႉၸၢႆး ၵေႃႉၶိင်းၵေႃႉၼၢႆး တၵႃႇဝၢၼ်ႈမႂ်ႇမွၵ်ႇပဝ်းႁွမ် တင်းမူတ်းတင်းသဵင်ႈ ၸင်ႇတၵ်းၶုၵ်းၸႂ်လႆႈၵႆၸႂ်ထိုင် ဢၼ်ပဵၼ်ၵုင်ႇၵုၼ်းမုၼ်ငဝ်း ၵုင်ႇၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ သေယွမ်ႉဢဝ်ၵႃႈဢဝ်တင်း မွၵ်ႇယႃႈလမ်တဵၼ်း မွၵ်ႇယႃႈငိုၼ်း မွၵ်ႇယႃႈၶမ်း ၶူဝ်းလူႇၶူဝ်းတၢၼ်း ဝတ်ႉထုဝတ်ႉထၢၼ် ၸႃႉၵႃႇတင်းမူတ်းတင်းသဵင်ႈ လႆႈမႃးၶိုၼ်ႈၵၢၼ်ႇၶိုၼ်ႈၵျွင်း သူးတွင်းပူႇၸေႃႇၵၼ်ႇတေႃး ၵေႃႈလႆႈၽိတ်းတင်း ၵႃႇယၵမ်ႇသၢမ်ပိူင် ဝၸီႇၵမ်ႇသီႇပိူင် မၼေႃးၵမ်ႇသၢမ်ပိူင် တုၵ်ႉၸရိူၵ်ႈ 10 ပိူင် ၵေႃႈလႆႈႁဵတ်းမၢဝ်ႇၸၢင်ႈ ယၢင်ႈမၢဝ်ႇငၢမ်း ၵေႃႈလႆႈၽိတ်းသူးၽိတ်းၵႂၢမ်း ၵေႃႈလႆႈၶမ်ၼႃႈၶၢႆတႃ ထူမ်ႈၼမ်ႉလၢႆး ၶၢႆးၼမ်ႉမုၵ်ႈ ဝႃႈၸိူင်ႉၼင်ႇၼႆသေ ၸွမ်းလူၺ်ႈလွင်ႈ ဢၼ်ႁဝ်းႁႃး သြႃႇလႄႈတၵႃႇ ဢမ်ႇဝႃႈယိင်း ဢမ်ႇဝႃႈၸၢႆး ၸဵမ်ၵေႃႉလဵၵ်ႉၵေႃႉယႂ်ႇ ၵေႃႉၼုမ်ႇၵေႃႉထဝ်ႈ တင်းမူတ်းတင်းသဵင်ႈ ၵႃႈၵွၼ်ႇပူၼ်ႉမႃး ၸိူဝ်းၼၼ်ႉလႄႈ ပီၵၢႆဝႃးသိုၼ်းလႄႈသင် ၼႂ်းၶၢဝ်းတၢင်းသွင်သၢမ်လိူၼ်လႄႈသင် မိူဝ်ႈၼႆႉ ၶိင်ႇၼႆႉဝၼ်းၼႆႉလႄႈသင် ဢၼ်ႁဝ်းသြႃႇလႄႈတၵႃႇ လႆႈယဝ်ႉလႆႈယွၵ်ႇၵၼ်လႄႈသင် လႆႈႁုၼ်ႉလႆႈၶူဝ် ဢမ်ႇႁူႉ ၵေႃႈလႆႈၽိတ်းတီႈၽိတ်းတီႈထုၵ်ႇ သီသမ်ႇသီလွင်ႈ ၵေႃႈလႆႈလၢတ်ႈၵႂၢမ်းလိူင်ႇၸိူင်းၵႂႃႇ တမ်ႈတီႈၼိူဝ် ၽြႃးတြႃးသင်ႇၶႃႇသေယဝ်ႉ မၢဝ်ႇၵႃး ၵေႃႈလႆႈလၢတ်ႈၵႂၢမ်းလိူင်ႇၸိူင်းၵႂႃႇ ၵေႃႈလႆႈၽိတ်းမႅၼ်ႈတီႈၼိူဝ်ႁဝ်းၸဝ်ႈ ၸိူဝ်းၼၼ်ႉၼႃႇလႄႈသင် မိူဝ်ႈတၼ်းဝၼ်းမိူဝ်ႈၼႆႉ ၸဵမ်တၵႃႇ ၸဵမ်ထဝ်ႈ ၸဵမ်ယိင်း ၸဵမ်ၶိင်း ၸဵမ်ၼၢႆး သြႃႇလႄႈတၵႃႇ တင်းမူတ်းတင်းသဵင်ႈ ဝၢၼ်ႈမႂ်ႇမွၵ်ႇပဝ်းႁွမ် ဢၼ်ႁဝ်းလႆႈယဝ်ႉလႆႈယွၵ်ႇ လႆႈလၢတ်ႈတေႃႇၵၼ် ၸႃႉၵႂႃႇ ၵႂၢမ်းလီၵႂၢမ်းၸႃႉ ၵႂၢမ်းလီၵႂၢမ်းငၢမ်း ၵႂၢမ်းၶဝ်ႈႁူလီၽႂ်ဢမ်ႇၸႃႉ ၵႂၢမ်းၸႃႉၶဝ်ႈႁူၽႂ်ဢမ်ႇလီၸႃႉၵႂႃႇ တင်းမူတ်းတင်းသဵင်ႈ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၸဝ်ႈ တၢင်တူဝ်သင်ႇၶႃႇ တီႈဝတ်ႉဝၢၼ်ႈၵျွင်းမွၵ်ႇၸီႇ တင်းမူတ်းတင်းသဵင်ႈ မူတ်းဝၢင်းၶၢင်း ပွႆႇပႆဝၢင်းၶၢင်း လူတ်းပူတ်းပၼ် ဢမ်ႇဝႃႈတီႈယူႇတီႈၼင်ႈ တီႈၵိၼ်တီႈယမ်ႉ တီႈၼင်ႈတီႈၼွၼ်း တီႈၽၢႆႇဢွၼ်ႇၽၢႆႇလူင် ၽၢႆႇၼိူဝ် ၼိူဝ်ၵၢၼ်ႇၼိူဝ်ၵျွင်း တလၢင်းဝၢင်းၵၢၼ်ႇဝၢင်းၵျွင်း ၸႃႉၵႂႃႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉၼႆၵေႃႈ ယႃႇႁႂ်ႈလႆႈမီး ဢၼ်ထုၵ်ႇတိူဝ်ႉတၢမ်ႇ ၼႂ်းၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ႁႂ်ႈလႆႈပူတ်းဝၢင်းၶၢင်းပွႆႇ ပူတ်းဝၢင်းၶၢင်းလူတ်း ပူတ်းပၼ် သြႃႇၸဝ်ႈႁဝ်းၶဝ် တၵႃႇႁဝ်းၶဝ် ၵူႈၵေႃႉၵူၼ်း တင်းမူတ်းတင်းသဵင်ႈ ႁႂ်ႈလႆႈယူႇလွတ်ႈလွတ်ႈလႅဝ်းလႅဝ်းသေ ႁႂ်ႈလႆႈပဵၼ်တူဝ်မႂ်ႇ ၸႂ်မႂ်ႇ တၢင်းႁဵတ်းမႂ်ႇ တၢင်းဝူၼ်ႉမႂ်ႇ တၢင်းသၢင်ႈမႂ်ႇ ဢၵျၢမ်ႇပွင် ၸႃႉၵႂႃႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉၵေႃႈ မီးၼမ်တူဝ်တွၼ်းၶိုၼ်ႈယႂ်ႇမႂ်ႇသုင်သေယဝ်ႉ ၼင်ႇဢၼ်ၶႃႈတပႄး ဢမ်ႇလၵ်းဢမ်ႇလႅမ်သေ လႆႈဝႃႈ လႆႈယဝ်ႉလႆႈယွၵ်ႇ သြႃႇၸဝ်ႈၶဝ် ဝၢၼ်ႈမႂ်ႇမွၵ်ႇပဝ်ႇႁွမ် ၼႆၵေႃႈ ႁဝ်းၶႃႈ သြႃႇတပႄးပီႈ သြႃႇတပႄးၼွင်ႉ ထုၵ်ႇလီလႆႈ ပူတ်းဝၢင်းၶၢင်းပွႆႇ ပူတ်းဝၢင်းၶၢင်းလူတ်း ပူတ်းပၼ် ၸႃႉၵႂႃႇ တင်းမူတ်းတင်းသဵင်ႈ ၸိူဝ်းၼၼ်ႉၼႆၵေႃႈ တႄႇတင်ႈတႄႇဢဝ် မိူဝ်ႈၼႆႉ ၶိင်ႇၼႆႉ ယၢမ်းၼႆႉ ၵႂႃႇဝၼ်းတၢင်းၼႂ်းမိူဝ်းၼႃႈၼၼ်ႉ ပဵၼ်ၽေးၼမ်ႉတၵ်းလႆ ၽေးၾႆးတၵ်းမႆႈ ၽေးဝၼ်းတူၵ်း ၽေးဝၼ်းဢွၵ်ႇ ၽေးပႃႈႁွင်ႇ ၽေးပႃႈၸၢၼ်း ၽေးတႂ်ႈ ၽေးၼိူဝ် ၽေးသိုၵ်း ၽေးသိူဝ် ၽေးငူး ၽေးငဝ်ႈ ၽေးၵွင် ၽေးၼၢတ်ႇ ၽေးမၢပ်ႇ ၽေးမႂ် ၽေးတူဝ် ၽေးသၢဝ် ၽေးမိူဝ်ႈလုၵ်ႉ ၽေးမိူဝ်ႈၵႂႃႇ ၽေးမိူဝ်ႈပႆ ၽေးမိူဝ်ႈဢႆ ၽေးမိူဝ်ႈလၢတ်ႈ ၽေးဢုပၢတ်ႈ ဢၼ်တရၢႆႇ မိူၼ်ၸိူင်ႉသႅၼ်ပိူင် ၸိူဝ်းၼၼ်ႉၼႆၵေႃႈ တူၵ်းၵႆတူဝ်ၵႆၸႂ် ၵႆႁိူၼ်း ၵႆယေး ၵႆဢုၵ်ႉၸႃႇ ပီႈၸေး ၸဵမ်လူတ်ႉ ၸဵမ်ၵႃး လွင်ႈၵႂႃႇလွင်ႈမႃး တၢင်းၵႃႉတၢင်းၶၢႆ ၸႃႉၵႂႃႇ တင်းမူတ်းတင်းသဵင်ႈ ၵႂႃႇပဵၼ်ဢမင်ႇၵလႃႇ ႁႂ်ႈတူၵ်းၵႂႃႇ မိူၼ်ၸဝ်ႈႁႅၼ် သဵၼ်ႈတႃၸူဝ်ႈမုင်ႈၸႂ် ယႃႇယုင်ႈတူဝ် ယႃႇယၢပ်ႇဢဝ် ၼႂ်းၵႂႃႇဝၼ်းတၢင်းၼႂ်းမိူဝ်းၼႃႈၼၼ်ႉ ႁႂ်ႈတၵႃႇ သြႃႇၸဝ်ႈၶဝ် တင်းမူတ်းတင်းသဵင်ႈ ႁႂ်ႈလႆႈဢွၼ်ၵၼ် ယူႇၸွမ်းသိၼ် ၵိၼ်ၸွမ်းထမ်း မီးငိုၼ်းမီးၶမ်း မီးလူတ်ႉမီးၵႃး မီးႁိူၼ်းတဵၵ်းဢုတ်ႇတဵၵ်းဝႃး ၵိၼ်ယႃႇႁႂ်ႈသဵင်ႈ လူႇယႃႇႁႂ်ႈသဵင်ႈ တၢၼ်းယႃႇႁႂ်ႈသဵင်ႈ ႁႂ်ႈလႆႈႁဵတ်းၵၢၼ်လီၵၢၼ်မျၢတ်ႈ ၵၢၼ်လီတႃႇၼ ၵၢၼ်လီသီႇလ ၵၢၼ်လီသမထ ဝိပသ်သၼႃႇ ၵမ်ႇမထၢၼ်းတြႃး ႁႂ်ႈလႆႈႁဵတ်းၵၢၼ်ဝေႇယႃႇဝိၸ လွင်ႈလုမ်းလႃး ပႂ်ႉပႃးၼႃႈၵၢၼ်သႃႇသၼႃႇ ၽြႃးပဵၼ်ၸဝ်ႈ လႄႈ ၵူၼ်းတင်းၼမ် တင်းမူတ်းတင်းသဵင်ႈ သေယဝ်ႉလႄႈ ပေႃးဝႃႈထိုင်မႃး ၽေးၵၢၼ်တီႈမႃး ၵမ်းလိုၼ်းသုတ်း မိူဝ်းၼႃႈၼၼ်ႉ တၢင်းမုင်ႈမွင်း တၢင်းသူႇတွင်း တၢင်းတိုင်ႇၵၢဝ်ႇပဝ်ႇ ဝူၼ်ႉယွၼ်းသူး ဢဝ်လွင်ႈလီလွင်ႈမျၢတ်ႈ ၸိူဝ်းၼၼ်ႉၼႆၵေႃႈ ႁႂ်ႈပွၵ်ႈပွၵ်ႈပဵၼ်မႃး မိူၼ်ၼင်ႇဢူၵ်းၼင်ႇၸႂ် ၼိူဝ်တၵႃႇၸဝ်ႈတႃႇၼ ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆးၶဝ် ဢၼ်ၶႂ်ႈလႆႈ ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၸိူဝ်းၼၼ်ႉၼႆၵေႃႈ ႁႂ်ႈမၼ်းဢွင်ႇမၢၼ် ၵူႈၸိူဝ်ႉၵူႈလွင်ႈသေ ႁႂ်ႈလႆႈဢွၼ်ၵၼ် ယူႇလီမီးငိုၼ်း ႁႂ်ႈဢႃႇယုယၢဝ်းယိုၼ်း ႁႂ်ႈႁၢင်ႈလီၵိုၵ်းပိုၼ်း ႁႂ်ႈႁူႉႁၼ်ထမ်းတိုၼ်း ၼင်ႇၵၼ် တင်းမူတ်းတင်းသဵင်ႈ သေၵမ်းလူၺ်ႈတႃႉၼေႃႈ။